你叫什么名字？ ၸိုဝ်ႈသူႁွင်ႉသင်။ 你 ၼႆႉပဵၼ်သူ၊ 叫 ၼႆႉပဵၼ်ႁွင်ႉ၊ 什么 ၼႆႉပဵၼ်ဢီသင်၊ 名字 ၸိုဝ်ႈသဵင်။ ႁဝ်းမႃးတူၺ်းၸွမ်းၵၼ်ၼေႃႈ။ 你叫什么名字？ ၸိုဝ်ႈသူႁွင်ႉသင် ၼႆၶႃႈ။ 你叫什么名字？ ၸိုဝ်ႈသူႁွင်ႉသင်။ 我名字叫小白。 ၸိုဝ်ႈႁဝ်းႁွင်ႉ 小白。 我 ၼႆႉပဵၼ်ႁဝ်း၊ 名字 ၼႆႉပဵၼ်ၸိုဝ်ႈသဵင်၊ 叫 ၼႆႉပဵၼ်ႁွင်ႉၼေႃႈ၊ 小白 ၼႆႉၵေႃႈပဵၼ်ၸိုဝ်ႈၵူၼ်းၼႆၶႃႈၼေႃႈ။ 我名字叫小白。 ၸိုဝ်ႈႁဝ်းႁွင်ႉ 小白 ၼႆၶႃႈ။ 你有几岁了？ ဢသၢၵ်ႈသူမီးၵႃႈႁိုဝ်ယဝ်ႉ။ 你 ၼႆႉပဵၼ်သူ၊ 有 ၼႆႉပဵၼ်မီး၊ 几 ၼႆႉပဵၼ်ၵႃႈႁိုဝ်၊ 岁 ၼႆႉပဵၼ်ဢသၢၵ်ႈ၊ 了 ၼႆႉပဵၼ်ယဝ်ႉ။ 你有几岁了？ ဢသၢၵ်ႈသူမီးၵႃႈႁိုဝ်ယဝ်ႉ။ 我有20岁了。 ဢသၢၵ်ႈႁဝ်းမီး 20 ယဝ်ႉ။ 我 ႁဝ်း၊ 有 မီး၊ 20 20၊ 岁 ဢသၢၵ်ႈ၊ 了 ယဝ်ႉ။ 我有20岁了。 ဢသၢၵ်ႈႁဝ်းမီး 20 ယဝ်ႉ။ 你结婚了吗？ သူတႄႇၼႃႈႁိူၼ်းယဝ်ႉႁႃႉ။ 你 ၼႆႉပဵၼ်သူ၊ 结婚 ၼႆႉတႄႇၼႃႈႁိူၼ်း၊ 了 ၼႆႉပဵၼ်ယဝ်ႉ၊ 吗 ၼႆႉပဵၼ်ႁႃႉ။ 你结婚了吗？ သူတႄႇၼႃႈႁိူၼ်းယဝ်ႉႁႃႉ။ 我还没结婚。 ႁဝ်းဢမ်ႇပႆႇတႄႇၼႃႈႁိူၼ်း။ 我 ၼႆႉပဵၼ်ႁဝ်း၊ 还没 ၼႆႉဢမ်ႇပႆႇ၊ 结婚 ၼႆႉတႄႇၼႃႈႁိူၼ်း။ 我还没结婚。 ႁဝ်းဢမ်ႇပႆႇတႄႇၼႃႈႁိူၼ်း။ 你做什么工作？ သူႁဵတ်းၼႃႈၵၢၼ်ဢီသင်။ 你 ၼႆႉပဵၼ်သူ၊ 做 ၼႆႉပဵၼ်ႁဵတ်း၊ 什么 ၼႆႉပဵၼ်ဢီသင်၊ 工作 ၼႆႉပဵၼ်ၼႃႈၵၢၼ်။ 你做什么工作？ သူႁဵတ်းၼႃႈၵၢၼ်ဢီသင်။ 我还没有工作。 ႁဝ်းဢမ်ႇပႆႇမီးၼႃႈၵၢၼ်။ 我 ၼႆႉပဵၼ်ႁဝ်း၊ 还没有 ၼႆႉဢမ်ႇပႆႇမီး၊ 工作 ၼႆႉပဵၼ်ၼႃႈၵၢၼ်။ 我还没有工作。 ႁဝ်းဢမ်ႇပႆႇမီးၼႃႈၵၢၼ်။ 来跟我做吧。 မႃးႁဵတ်းၸွမ်းႁဝ်းလႄႈ။ 来 ၼႆႉပဵၼ်မႃး၊ 跟 ၼႆႉပဵၼ်ၸွမ်း၊ 我 ၼႆႉပဵၼ်ႁဝ်း၊ 做 ၼႆႉပဵၼ်ႁဵတ်း၊ 吧 ၼႆႉပဵၼ်လႄႈ။ 来跟我做吧。 မႃးႁဵတ်းၸွမ်းႁဝ်းလႄႈ။ 好的，谢谢你了。 လီယဝ်ႉ ယိၼ်းၸူမ်းသူယဝ်ႉ။ 好的 လီယဝ်ႉ၊ 谢谢 ၼႆႉပဵၼ်ယိၼ်းၸူမ်း၊ 你 ၼႆႉပဵၼ်သူ၊ 了 ၼႆႉပဵၼ်ယဝ်ႉ။ 好的，谢谢你了。 ယိၼ်းၸူမ်းသူယဝ်ႉ။ သင်ဝႃႈတူၺ်းယဝ်ႉလႄႈ မီးၽွၼ်းလီၼႆၸိုင် ၶႅၼ်းတေႃႈၼဵၵ်းပၼ် သပ်ႉသၶရၢႆႉ လႄႈ ၼႆၶႃႈၼေႃႈ။ ယိၼ်းၸူမ်းတႄႉၶႃႈ။